မႂ်ႇသုင်ၶႃႈ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ ၼဵၵ်းသပ်ႉသၶရၢႆႉပၼ်လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၶႃႈ။ ဢေႃႈ ပီႈၸၢႆးဝၼ်းလီၶႃႈ တီႈမႃးမူၼ်ႈပျေႃႇပၼ်ပီႈၼွင်ႉႁဝ်းၶဝ်ၼႆႉၶႃႈၼေႃႈ။ ပီႈၸၢႆးဝီႇဢေႃႈၶႃႈ ဝဵင်းၶမ်းမိူင်းၵိုင်တႄႉ ပႆႇၽွမ်ႉၼႆၶႃႈဝႃႈ ၼွင်ႉဢိူၺ်း ပီႈပႆႇလႆႈၵိၼ်ၶဝ်ႈၼႆၶႃႈဝႃႈ ၸႂ် ဝႆႉၸႂ်ၵတ်းၵတ်းယဵၼ်ယဵၼ်ၼႆ ပႂ်ႉထွမ်ႇပႂ်ႉတူၺ်းၶႃႈၼေႃႈ။ ၵႂႃႇမႃးၼၢင်းသႅင်ၼုမ်ႇၶႃႈၵေႃႈ တေမႃးၼႆၶႃႈၼေႃႈ။ လႄႈၵေႃႈ မေႃၵႂၢမ်းႁဝ်းၶႃႈ လၢႆလၢႆၵေႃႉ လၢႆလၢႆၵူၼ်းၶႃႈၼေႃႈ။ ပီႈၸၢႆးသေႃးလိင်ႇ ဝဵင်းလၢႆးၶႃႈ ႁဵတ်းၼႆၶႃႈၼေႃႈ။ လႄႈၵေႃႈ ပီႈၸၢႆးၶူးဝီႇၶႃႈ ဝဵင်းၶမ်းမိူင်းၵိုင်ၼႆၶႃႈၼေႃႈ။ ၸႂ်ႈဢေႃႈၶႃႈၼေႃႈ။ ၸူဝ်ႈပီႈၼွင်ႉသႅင်ၼုမ်ႇႁဝ်းပႆႇမႃးၼႆႉ ၸူဝ်ႈၼွင်ႉသႅင်ၼုမ်ႇပႆႇမႃးၼႆႉ ႁဝ်းၶႃႈတေ လဝ်ႈမူၼ်ႈတူၼ်ႈၸႂ်ၼႆႉ ပီႈၼွင်ႉႁဝ်းၶဝ်ၵႂႃႇလွႆးလွႆးၼႆၶႃႈၼေႃႈ။ ယိၼ်းၸႂ်ပႂ်ႉထႅင်ႈယိၼ်းၶႃႈ။ ဢေႃႈၶႃႈ ဢေႃႈၶႃႈ ပီႈၸၢႆးဝၼ်းလီၼႆႉ မူၼ်ႈပျေႃႇၼႆႉ ပီႈၼွင်ႉႁဝ်းၶဝ် ၼင်ႇႁိုဝ်ပေႃးတေၵဵဝ်ႇၸွမ်းၵၼ်ၼၼ်ႉၶႃႈၼေႃႈ။ ဢဝ်ထႅင်ႈဢႃႈ ပေႃးပီႈဝၼ်းလီၼႆႉ။ ပႂ်ႉၵႂႃႇၵွၼ်ႇၶႃႈၼေႃႈ။ ပီႈၼွင်ႉၶဝ် ၸိူဝ်းပႆႇလႆႈၵိၼ်ၶဝ်ႈၵေႃႈ တၵ်းၵိၼ်ၵေႃႉလဵဝ်လႆႈၶႃႈ။ ယူႇတၢင်းၽၢႆႇၶႂႃမိုဝ်းၶႃႈၼေႃႈ။ ပေႃးၶဝ်ႈမႃး ပေႃးလုၵ်ႉၼမ်ႉၽၵ်းတူ ၶဝ်ႈမႃးယူႇၽၢႆႇၶႂႃမိုဝ်းၶႃႈၼေႃႈ။ ယဵၼ်ၸႂ်ထွမ်ႇ ဝႆႉၸႂ်ၵတ်းၵတ်းယဵၼ်ယဵၼ်ၼႆႉ ထွမ်ႇမေႃၵႂၢမ်းဢွၼ်ႇၵွၼ်ႇၶႃႈၼေႃႈ။ ၵမ်းမေႃၵႂၢမ်းလူင်ႁဝ်းတေမႃးၶႃႈ။ သဵင်ပေႃးဝၢၼ်ၵေႃႈ ယဵၼ်ၸႂ်ထွမ်ႇမၼ်းယိၼ်းၶႃႈ။ ပႆၵမ်းၶႃႈၼေႃႈ တိုၵ်ႉတင်ႈသဵင်တေႃႇယေႃးႁဝ်းယူႇၶႃႈ။ ႁႄႇလူဝ်ႇ ႁႄႇလူဝ်ႇ။ မီးပၵ်းၵၢတ်ႇၵႂၢမ်းၵေႃႈ မႃးလႆႈဝႃႈ မီးၶၢႆၽႃႈၼႆလူး မီးမႅၵ်ႉႁႃႉ။ ဢေႃႈၶႃႈ သင်ၸိူဝ်ႉဝႃႈ ၶႃႈႁဝ်းၵႂႃႇမီးတီႈၽိတ်းတီႈပိူင်ႈ တီႈႁွင်ႈတီႈပိူင်ႈၼႆၵေႃႈ ၵူၼ်းဝၢၼ်ႈၵေႃႈ ပွႆႇဝၢင်းသေၵမ်းၶႃႈ။ ၵွပ်ႈပိူဝ်ႈၶႃႈႁဝ်းဢမ်ႇလႆႈႁွင်ႉၵႂၢမ်းလႆႈပွႆးမႃးၵေႃႈ ႁိုင်ၼႃႇၼႆၶႃႈၼေႃႈ။ ၸႂ်ဢၼ်ပဵၼ်ၽူႈႁွင်ႉၵႂၢမ်းႁဝ်းၼႆၶႃႈၼေႃႈ။ ၽူင်းမလႃးၶႃႈ ၶၢႆ 10 ဝၢတ်ႇ 10 ဝၢတ်ႇၵူၺ်းၼႆၶႃႈ။ မႃးပၼ်ႁႅင်းၸႂ်ၵၼ်လႆႈၼႆၶႃႈၼေႃႈ။ မႂ်ႇသုင်ပီႈၼွင်ႉၶဝ်ၶႃႈ။ ဢေႃးၵႃႇသ ဢေႃးၵႃႇသ ယၢမ်းၼႆႉၶႃႈတႄႉ ၵႃႇလဝႃႇ ၶူပ်ႉၶူပ်ႉမၵ်ႉၵႃႇ ဝႆႈဝႃႈၼၼ်ႉၼေႃႈ ၶႃႈသူင်ႇမီးမုၼ်ၼေႃႈ။ ဢဝ်သင်ယူႇၵႂႃႇၶႃႈလူး ယူႇၵႆၼႃႇၶႃႈလႄႈ။ မႃးၶႃႈလႄႈၼေႃႈ မႃးၶႃႈလႄႈ ၵဵဝ်ႇၸွမ်းၵၼ်လႄႈၶႃႈၼေႃႈ။ မႃးၶႃႈ တွၼ်းယူႇၶႃႈ မႃးၶႃႈ။ ပီႈၼၢင်းသႅင်ၼုမ်ႇၵေႃႈ တိုၵ်ႉမႃးၽႅဝ်ၼႆၶႃႈၼေႃႈ။ ၵႃႈၼႃႈ ၵႃႈၼႃႈ ပီႈၼၢင်းသႅင်ၼုမ်ႇႁဝ်းၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ တူၺ်းၶႃႈ ပီႈၼၢင်းသႅင်ၼုမ်ႇႁဝ်း မႃးၽႅဝ်ၶႃႈၼေႃႈ။ ၼႆၶႃႈၼႃႈ ပီႈၼၢင်းသႅင်ၼုမ်ႇႁဝ်း မႃးထိုင်ယဝ်ႉၶႃႈ မႃးထိုင်ယဝ်ႉၶႃႈ ပီႈၼၢင်းၵႂၢမ်းလူင်ႁဝ်းၼႆၶႃႈၼေႃႈ။ မႃးထိုင်ယဝ်ႉၶႃႈ မႃးထိုင်ယဝ်ႉၶႃႈ။ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ ၼႆၵမ်းၵႆႉၺႃးၵၼ် ၽႅဝ်ၵမ်းၼႆၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။ ၽႂ်ထူဝ်းမႃးလၢႆပီ ၵမ်းၵႆႉၺႃးၵၼ် ၽႅဝ်ၵမ်းၼႆၶႃႈၼေႃႈ။ ပီႈၼွင်ႉၼွင်ႉၶဝ်ၶႃႈ သမ်ႉတေလႆႈယိၼ်းထွမ်ႇ